ၵျၢမ်းသုၵ်ႉတၢမ်ႇ ၵၼၼ်းလူင် 7 ႁူဝ်ၶေႃႈ တၢင်းဢၼ်ပၼ်သတိ လွင်ႈမႄႈယိင်းၽိတ်းၵႃႇမေႇသု ၵၼၼ်းဢွၼ်ႇ 1 တေႃႇထိုင် 27။ လုၵ်ႈၸၢႆးၵဝ်ဢိူၺ်း၊ ထွမ်ႇဢဝ်ၵႂၢမ်းၵဝ်လႄႈ ဢဝ်ပိင်းၺၢပ်ႈၵဝ်တင်းလၢႆ သိမ်းဝႆႉတီႈမႂ်းတႃႉ။ ပႂ်ႉၸွမ်းပိင်းၺၢပ်ႈၵဝ်တင်းလၢႆလႄႈ ဢသၢၵ်ႈလိပ်းယူႇတႃႉ။ ပႂ်ႉတြႃးၵဝ်ၼၼ်ႉဝႆႉ မိူၼ်ၸိူဝ်ႉၼင်ႇ လုၵ်ႈဝၢၵ်ႇမၢၵ်ႇတႃမႂ်းၼၼ်ႉတႃႉ။ ဢဝ်မတ်ႉၸပ်းဝႆႉ ၵႃႈတီႈၼိဝ်ႉမိုဝ်းမႂ်းတင်းလၢႆသေလႄႈ တႅမ်ႈမၢႆသႂ်ႇဝႆႉ ၵႃႈတီႈဢၢင်းၸရၢင်းႁူဝ်ၸႂ်မႂ်းတႃႉ။ လၢတ်ႈတီႈၺၢၼ်ႇလႄႈဝႃႈ၊ မႂ်းပဵၼ်ၼွင်ႉယိင်းၵဝ်ဢေႃႈ ဝႃႈၼင်ႇၼႆလႄႈ ႁွင်ႉႁဵၵ်ႈပိင်ႇၺႃႇဝႃႈ ၵေႃႉသေႇမႂ်းတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ၶဝ်တၵ်းၵႄႇသႄႇဢဝ်မႂ်းလွတ်ႈသေ ၵႃႈၼႂ်းမိုဝ်းမႄႈယိင်းလေႃႉ မႄႈမွၵ်ႇယႃႈ ဢၼ်ၸၢင်ႈဢဝ်သူပ်း ဢဝ်ၵႂၢမ်းၶျေႃးဝွၼ်းၼၼ်ႉဢေႃႈ။ လွင်ႈတၢင်းဢၼ်ၵဝ်ယူႇၼႂ်းႁိူၼ်းၵဝ်လႄႈ လူတူၺ်းဢွၵ်ႇၵႂႃႇတီႈၵႄႈမႂ်း ႁူးလႅင်းတဵၼ်းႁိူၼ်းၵဝ်ၼၼ်ႉသေလႄႈ လႆႈႁၼ်ၼၼ်ႉၸမ်ႉ၊ လႆႈႁၼ်ၵူၼ်းၼုမ်ႇၵူၼ်းၵမ် ၽူႈမၢဝ်ႇ ဢၼ်ဢမ်ႇမီးၺၢၼ်ႇၵေႃႉၼိုင်ႈ ၵႃႈၼႂ်းၶဝ် ၸိူဝ်းဢၼ်ငိူဝ်ႈ ဢၼ်ငဝ် ဢၼ်ပႆတၢင်းၵႂႃႇ ၵႃႈတီႈႁိမ်းႁူဝ်ၸဵင်ႇတၢင်းလႄႈ ၸွမ်းတၢင်းၵႂႃႇၸူး ၵႃႈတီႈႁိူၼ်းမၼ်း ၼႂ်းၶိင်ႇႁူဝ်ၶမ်ႈ ၶိင်ႇၵၢင်ၶမ်ႈ ၶိင်ႇၵၢင်ၶိုၼ်း ဢၼ်လိုၵ်ႉလႄႈ လပ်းသိင်ႇၼႃႇလူင်လၢင်ၼၼ်ႉဢေႃႈ။ မႄႈယိင်းၼၼ်ႉ ၼုင်ႈၶူဝ်းမႄႈမွၵ်ႇယႃႈလႄႈ လၵ်းလႅမ်ၼၼ်ႉ ႁူပ်ႉထူပ်းမၼ်းဢေႃႈ။ မႄႈမွၵ်ႇယႃႈၼၼ်ႉ မီးသဵင်ဢၼ်ယႂ်ႇဢၼ်လူင် ဢိၵ်ႇတင်းၸႂ်သၽေႃးဢၼ်ၵႅၼ်ႇၶႅင်ၼၼ်ႉဢေႃႈ။ တိၼ်မၼ်းၵေႃႈ ဢမ်ႇၸၢင်ႈယူႇၵႃႈၼႂ်းႁိူၼ်းမၼ်း ၼိမ်ၼိမ်လီလီ၊ မၼ်းၸၢင်ႈမီးၵႃႈၼွၵ်ႈႁိူၼ်း ၵမ်းဢွၼ်ႇၼိုင်ႈ ၵႃႈၼႂ်းသဵၼ်ႈတၢင်း ဢၼ်ယႂ်ႇဢၼ်ၵႂၢင်ႈၼၼ်ႉ ၵမ်းဢွၼ်ႇၼိုင်ႈလႄႈ လွမ်တူၺ်းၵႃႈတီႈၸဵင်ႇတၢင်းႁူဝ် တင်းၵူႈသဵၼ်ႈ ၵူၼ်းဢၼ်ဢေႃႈ။ မၼ်းတီႉယဝ်ႉ မီးတၢင်းၼႃႈဢၼ်ႁတ်းႁၢၼ်သေလႄႈ လၢတ်ႈတီႈမၼ်းဝႃႈ၊ ယိတ်ႉမိၵ်ႉသႁႃႇယ တီႈႁိူၼ်းၵဝ်ၶႃႈဢေႃႈ။ ဝၼ်းမိူဝ်ႈၼႆႉ ၵဝ်ၶႃႈၽႄဝတ်ႉ ၵတိသဵတ်ႈၸႃႇယဝ်ႉၶႃႈယဝ်ႉ။ ပိူဝ်ႈၼႆလႄႈ ၵဝ်ၶႃႈဢွၵ်ႇမႃး ႁႂ်ႈလႆႈႁူပ်ႉထူပ်းၸဝ်ႈႁဝ်းၶႃႈယဝ်ႉ။ ၵဝ်ၶႃႈၶတ်းၸႂ်ႁႃၼႃႈၸဝ်ႈလႄႈ ထူပ်းၶႃႈယဝ်ႉ။ ၵဝ်ၶႃႈဢဝ်ၽႃႈသိူဝ်ႇ ဢၼ်တမ်ႇ ၵမ်းၵၼ် တေႃႇႁဵတ်း ဢိၵ်ႇတင်း ပိၵ်ႉၶျေႃးမိူင်းဢေးၵိပ်ႉတုၼၼ်ႉ မႄးသိူဝ်ႇ ၵူႇတီႈၼွၼ်းၵဝ်ၶႃႈဝႆႉယဝ်ႉၶႃႈယဝ်ႉ။ ၵဝ်ၶႃႈဢဝ်တင်းမူႇရၼ်ႇ ဢၵျေႃႇ တင်းၵိင်ႇႁွမ် မိုတ်ႈၽႃႈၵွပ်ႇၵဝ်ၶႃႈဝႆႉၶႃႈယဝ်ႉ။ မႃးသေၵမ်း ၽႄၸႂ်ၵႃႇမ ရႃႇၵ ႁႂ်ႈတေႃႇထိုင်ႁွတ်ႈ မိူင်းလႅင်းၼၼ်ႉတႃႉႁဝ်း။ ႁဵတ်းမႄႈထူင်လူၺ်ႈၵၼ်လႄႈ မူၼ်ႈပျေႃႇတႃႉႁဝ်း။ ၸဝ်ႈႁိူၼ်းၵဝ်ၶႃႈ ဢမ်ႇမီးတီႈႁိူၼ်း။ မၼ်းပႃးဢဝ်ထူင်ငိုၼ်းသေလႄႈ ၵႂႃႇၵႃႈတီႈဢၼ်ၵႆပုၼ်ႉၶႃႈယဝ်ႉ။ လိူၼ်မူၼ်းမၼ်းၸင်ႇတၵ်းၶိုၼ်းမႃးၵႃႈတီႈႁိူၼ်းၶႃႈဢေႃႈ ဝႃႈၼင်ႇၼႆလႄႈ ဢဝ်တင်းၵႂၢမ်းၼမ်ၼႃႇ ၸူဝ်းဢဝ်မၼ်းလႄႈ ဢဝ်တင်းသူပ်းဢၼ်ၸၢင်ႈၶျေႃးၸၢင်ႈဝွၼ်းၼၼ်ႉ ပေႉၼႅင်ႇမၼ်းဢေႃႈ။ ၼင်ႇၼၼ်လႄႈ မၼ်းၸင်ႇၸွမ်းလင်မၼ်းၵႂႃႇၵမ်းလဵဝ် မိူၼ်ၸိူင်ႉၼင်ႇဝူဝ်းၸွမ်းၵႂႃႇ ၵႃႈတီႈဢၼ်ၶၢမ်ႇဢဝ်တၢႆၼၼ်ႉဢေႃႈ။ မိူၼ်ၼင်ႇၸၢတ်ႈတူၵ်းၶဝ်ႈၼႂ်းတူင်ႇႁဵဝ်ႉ တေႃႇထိုင်ႁွတ်ႈပိုၼ်ႉၵၢင်ႇ ၸုၵ်းယဵပ်ႇသႂ်ႇတပ်းမၼ်းၼၼ်ႉဢေႃႈ။ မိူၼ်ၸိူင်ႉၼင်ႇၼူၵ်ႉၸဵဝ်း ၶဝ်ႈၵႃႈၼႂ်းတူင်ႇႁဵဝ်ႉ ၶၼ်ၶၼ်ၽႂ်းၽႂ်းလႄႈ ဢမ်ႇႁူႉလွင်ႈဢၼ်ၵၢင်ဝႆႉ ႁႂ်ႈဢသၢၵ်ႈမၼ်းလႆႈသုမ်းၼၼ်ႉဢေႃႈ။ ပိူဝ်ႈၼႆလႄႈ လုၵ်ႈၸၢႆးၵဝ်တင်းလၢႆၶဝ်ဢိူၺ်း၊ ထွမ်ႇဢဝ်ၵႂၢမ်းၵဝ်လႄႈ မၢတ်ႈတွင်းဢဝ်ၵႂၢမ်းဢၼ်ဢွၵ်ႇသူပ်းၵဝ်ၼၼ်ႉတႃႉ။ ယႃႇပေၼူပ်ႈၸူး ၵိူင်းၸူးသဵၼ်ႈတၢင်းမၼ်းၸိူဝ်းၼၼ်ႉ၊ ယႃႇပေဝႄႉၶဝ်ႈၸူးၵႃႈၼႂ်းသဵၼ်ႈတၢင်းဢၼ်မၼ်းၵႂႃႇမႃးယူႇၸိူဝ်းၼၼ်ႉလႄႈ ၸွမ်းၵႂႃႇ။ လွင်ႈမၼ်းၸမ်ႉ မၼ်းဢဝ်ၵူၼ်းၼမ်ၼႃႇ လူမ်ႉတၢႆယဝ်ႉ၊ ၶဝ်ၸိူဝ်းဢၼ်ႁႅင်းယႂ်ႇၼႃႇၵေႃႈ မၼ်းဢဝ်တၢႆယဝ်ႉ။ ႁိူၼ်းမၼ်းၼၼ်ႉ ပဵၼ်သဵၼ်ႈတၢင်းဢၼ်ႁွတ်ႈထိုင်ၵႃႈတီႈမိူင်းမရၼလႄႈ လူင်းၵႂႃႇၸူးတီႈၽုင်ႇပိၵ်ႉမၢၼ်ႇၶူၼ်တၢႆယူႇဢေႃႈ။